မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 27 လိူၼ်ထူၼ်ႈ 10 ပီ 2025 ႁဝ်းၶႃႈမႃးႁူပ်ႉထူပ်းၵၼ် ၼႂ်းတွၼ်ႈၶၢဝ်းယၢမ်းၵၢင်ၼႂ်ၸွမ်းၵၼ်ၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈလႆႈယိပ်းဢဝ်တင်းၶၢဝ်ႇပွတ်းသွင်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၾႆးမႆႈႁူင်းၵဵပ်းၶူဝ်းၵုၼ်ႇ တီႈဝဵင်းမူႇၸေႊ လူႉသုမ်းၵႂႃႇမွၵ်ႈ 94 သႅၼ်ၵျၢပ်ႈ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းရၶႅင်ႇ ၽဵဝ်ႈပႅတ်ႈမၢၵ်ႇမႅင်း 3000 ပၢႆယဝ်ႉသေတႃႉ ၵူၼ်းဝဵင်းတွင်ႇၵူၵ်ႉ တိုၵ်ႉလႆႈမႆႈၸႂ်ၽေးမၢၵ်ႇမႅင်းယူႇၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ၾႆးမႆႈႁူင်းၵဵပ်းၶူဝ်းၵုၼ်ႇ တီႈဝဵင်းမူႇၸေႊ လူႉသုမ်းၵႂႃႇမွၵ်ႈ 94 သႅၼ်ၵျၢပ်ႈၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 25 10 လိူၼ် 2025 တၢင်းၶမ်ႈ 5 မူင်းၶိုင်ႈ ၾႆးမႆႈတီႈႁူင်းၵဵပ်းၶူဝ်းၵုၼ်ႇ တီႈပွၵ်ႉၸွၼ်ႇၸူဝ်ႇ ဝဵင်းမူႇၸေႊလႄႈ ၾႆးလုၵ်ႉႁိုၼ်မႆႈ ၵွၼ်းပေႃးတဵမ်ၵႂႃႇသဵင်ႈမူတ်း။ လွင်ႈတၢင်းဢၼ်ႁဵတ်းႁႂ်ႈၾႆးမႆႈတႄႉၵေႃႈ ၾႆးမွတ်ႇလႄႈ ၵိုင်းၵၢင်းၵႂႃႇၼူဝ်းၸၢၵ်ႈၾႆး သၢႆဝႃႇယႃႇၸၢၵ်ႈၾႆးမႆႈလႄႈ တေမႆႈလၢမ်းၵႂႃႇၼႆ လႆႈႁူႉမႃးၼႂ်းၵူၼ်းပိုၼ်ႉတီႈလႄႈ ၽၢႆႇၶႄမွတ်ႇၾႆး ဝဵင်းမူႇၸေႊၼင်ႇၼႆ။ ဢွင်ႈတီႈဢၼ်ၾႆးမႆႈၵႂႃႇၼႆႉ ပဵၼ်တီႈၵဵပ်းၶူဝ်းၵုၼ်ႇ ၼင်ႇမူၵ်ႇတႅၵ်ႇ မွၵ်ႇၾႆးၸိူဝ်းၼႆႉၼႆ ၵူၼ်းၸၢႆးၼႂ်းပိုၼ်ႉတီႈၵေႃႉၼိုင်ႈ သိုပ်ႇလၢတ်ႈၼင်ႇၼႆ။ ၵဵဝ်ႇလူၺ်ႈလွင်ႈၾႆးမႆႈၼႆႉသေ ၵူၼ်းတၢႆၵူၼ်းမၢတ်ႇၸဵပ်းတႄႉ ဢမ်ႇမီးသေတႃႉ ၶူဝ်းၶွင်ဢၼ်လူႉသုမ်းၵႂႃႇၸွမ်းၾႆးတႄႉ မီးမွၵ်ႈ 94 သႅၼ်ၵျၢပ်ႈ၊ ၾႆးမႆႈလူတ်ႉၵႃးၵႂႃႇႁႃႈလမ်းၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၾႆးမႆႈၼႆႉသေ ၵႃးၶႄမွတ်ႇၾႆးလၢႆလၢႆတီႈ မႃးၸွႆႈမွတ်ႇၾႆး မီးမွၵ်ႈ 15 လမ်း။ ၾႆးတေမႆႈမိူဝ်ႈ 5 မူင်းၶိုင်ႈ မွၵ်ႈ 6 မူင်း 24 မိၼိတ်ႉၼႆႉ ၾႆးၸင်ႇဝွတ်ႇၵႂႃႇ။ ၽၢႆႇၸုမ်းၶႄၾႆးၶဝ်တႄႉ ၶၢတ်ႈလၢမ်းဝႃႈ ၶူဝ်းၶွင်လူႉသုမ်းၸွမ်းၾႆး မီးမွၵ်ႈ 94 သႅၼ်ၼႆသေတႃႉ ၵူၼ်းမိူင်းၼႂ်းပိုၼ်ႉတီႈ ၶၢတ်ႈလၢမ်းဝႃႈ လႅပ်ႈတေသုမ်းၼမ်လိူဝ်သေၼႆႉယူႇၼႆၶႃႈဢေႃႈ။ ၸုမ်းၶႄမွတ်ႇၾႆး ပၼ်ၾၢင်ႉထႅင်ႈဝႃႈ ၽွင်းယၢမ်းၸုၼ်းယုင်းလႄႈ တႆႈတဵၼ်းၼႂ်းႁိူၼ်းၸိူဝ်းၼႆႉၵေႃႈ ၵိုင်ႇလီၾၢင်ႉၽေးၽိုၼ်းၽေးၾႆးၵၼ်ၵူႈၵေႃႉၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ သိုၵ်းရၶႅင်ႇ ၽဵဝ်ႈပႅတ်ႈမၢၵ်ႇမႅင်း 3000 ပၢႆယဝ်ႉသေတႃႉ ၵူၼ်းဝဵင်းတွင်ႇၵူၵ်ႉ တိုၵ်ႉလႆႈမႆႈၸႂ်ၽေးမၢၵ်ႇမႅင်းယူႇၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 24 11 လိူၼ် 2024 ၼၼ်ႉ တပ်ႉသိုၵ်းရၶႅင်ႇ AA ပိုၼ်ၽၢဝ်ႇၵုမ်းၵမ်လႆႈၶိုၼ်း ဝဵင်းတွင်ႇၵူၵ်ႉယဝ်ႉၼႆ လႆႈႁၼ်သိုၵ်းရၶႅင်ႇ AA ပိုၼ်ၽၢဝ်ႇဝႆႉၼင်ႇၼႆ။ ဝၢႆးလင်သိုၵ်းရၶႅင်ႇ ၵုမ်းၵမ်လႆႈၶိုၼ်းၸႄႈဝဵင်းယဝ်ႉ ၵူၼ်းမိူင်းရၶႅင်ႇ ၶိုၼ်းၶဝ်ႈမႃးယူႇသဝ်းၼႂ်းဝဵင်းတွင်ႇၵူၵ်ႉၶိုၼ်း မႃးႁဵတ်းၵိၼ်ၵၢၼ်သူၼ် သွမ်ႈၽၵ်းယိူဝ်ႈၼၢင်းၶဵဝ်မိူၼ်ၵဝ်ႇ ၶဝ်ႈမႃးယူႇၶိုၼ်းၼႂ်းႁိူၼ်းယေးၸဝ်ႈၵဝ်ႇသေတႃႉ ၵူၼ်းမိူင်းရၶႅင်ႇ တိုၵ်ႉလႆႈမႆႈၸႂ်ၽေးမၢၵ်ႇမႅင်းၽင်လိၼ်ယူႇၼႆၶႃႈဢေႃႈ။ ယၢမ်းလဵဝ် သိုၵ်းရၶႅင်ႇ မႃးၸွႆႈၽဵဝ်ႈပႅတ်ႈမၢၵ်ႇမႅင်းၽင်လိၼ်ၵႂႃႇ မီး 3000 ပၢႆယဝ်ႉသေတႃႉ မၢၵ်ႇဢၼ်ပႆႇတႅၵ်ႇၶမ်ဝႆႉၼႂ်းလိၼ် တိုၵ်ႉမီးၼမ်လႄႈ ၽွင်းၵႂႃႇႁဵတ်းသူၼ်ၼၼ်ႉ တိုၵ်ႉလႆႈမႆႈၸႂ်ႁႅင်း။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ သင်ဝႃႈၵူၼ်းမိူင်းထူပ်းႁၼ်ထၢင်ႇထိူမ်ဝႃႈ ပဵၼ်မၢၵ်ႇမႅင်းၽင်လိၼ်ၼႆ သိုၵ်းရၶႅင်ႇ မႃးၸွႆႈၽဵဝ်ႈပႅတ်ႈယူႇဢေႃႈ။ ႁၼ်ၶဝ်ပိုၼ်ၽၢဝ်ႇတႄႉ ၼႂ်းဝဵင်းတႄႉ ၶဝ်ၽဵဝ်ႈပႅတ်ႈမၢၵ်ႇမႅင်းၽင်လိၼ် မီးၵႂႃႇ 3000 ပၢႆယဝ်ႉဢေႃႈ။ ႁဝ်းၶႃႈတႄႉ တေႃႈလဵဝ် တေၵႂႃႇလႂ် ပႆတၢင်းလႂ်ၵေႃႈ လႆႈၾၢင်ႉၵၼ်ႁႅင်းႁႅင်းသေ ၵႂႃႇယူႇၶႃႈၼႆယူႇ။ ၵူၼ်းမိူင်းရၶႅင်ႇၼႆႉ ၵမ်ႈၼမ် ဢွၼ်ၵၼ်ၽုၵ်ႇ မၢၵ်ႇၶိူဝ် တႅင် မၢၵ်ႇၽိတ်ႉ ၽၵ်းယိူဝ်ႈၼၢင်းၶဵဝ်သေ ႁႃၵိၼ်လဵင်ႉတွင်ႉၵၼ်။ ၽၵ်းယိူဝ်ႈၼၢင်းၶဵဝ်ၸိူဝ်းၼႆႉ ပဵၼ်ၽၵ်းဢၼ်ၵူၼ်းမိူင်းရၶႅင်ႇ ၵိၼ်သေႇသေႇ ပၢင်တိုၵ်းယဵၼ်ၵႂႃႇယဝ်ႉသေတႃႉ ပၢႆးမၢၵ်ႈမီးၼႂ်းမိူင်းရၶႅင်ႇ ပႆႇပဵၼ်ၵၢၼ်လႄႈ ၵူၼ်းမိူင်းႁဵတ်းသူၼ်ၽုၵ်ႇၽၵ်းသေ ႁႃၵိၼ်လဵင်ႉတွင်ႉၵႂႃႇ ဝၼ်းလႂ်ဝၼ်းၼၼ်ႉၼႆၶႃႈဢေႃႈ။ လိူဝ်သေႁဵတ်းၵၢၼ်ၽုၵ်ႇသွမ်ႈယဝ်ႉ ၵူၼ်းဝဵင်းတွင်ႇၵူၵ်ႉၶဝ် ႁႃပႃႁဵတ်းၼႃးၸိူဝ်းၼႆႉပႃး မၢင်ၸိူဝ်းဢဝ်ပႃဢၼ်မဵတ်းလႆႈမႃးၼၼ်ႉသေ ၶိုၼ်းမႃးလႅၵ်ႈၵိၼ် ၽၵ်းယိူဝ်ႈၼၢင်းၶဵဝ်ၸိူဝ်းၼႆႉၵေႃႈမီးၼႆၶႃႈ။ ယၢမ်းတေႃႈလဵဝ်ၼႆႉ တေၵႂႃႇတၢင်းလႂ်ၵေႃႈ ၵူဝ်ယဵပ်ႇၺႃးမၢၵ်ႇမႅင်းၽင်လိၼ် ဢၼ်ၵိုတ်းၶၢင်ႉဝႆႉၸိူဝ်းၼၼ်ႉလႄႈ ၵူၼ်းမိူင်းတႄႉ ဢွၼ်ၵၼ်မႆႈၸႂ်ၵူဝ်ႁႄယူႇၼႆၶႃႈဢေႃႈ။ မၢၵ်ႇမႅင်းၼႆႉၵေႃႈ ၽွၼ်းႁၢႆႉမၼ်းၵေႃႈ သုင်တႄႉတႄႉၶႃႈၼေႃႈ။ ၸၢင်ႈႁဵတ်းႁႂ်ႈတိၼ်ပုတ်းၶႃပုတ်း ၼၼ်ႉၵေႃႈ လူႉတၢႆၵႂႃႇၸိူဝ်းၼႆႉၶႃႈၼေႃႈ။ တေလႆႈဝႃႈ ၵူႈမိူင်းမိူင်းၵေႃႈ ႁၢမ်ႈတႃႇဝႆႉ ယႃႇပေႁႂ်ႈၸႂ်ႉမၢၵ်ႇမႅင်းၽင်လိၼ်ၼႆႉၼႆၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။